မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 16 လိူၼ်ထူၼ်ႈ 4 ပီ 2026 ၼႂ်းတွၼ်ႈၼႆႉၶႃႈ သၢႆမွၵ်ႇႁွမ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ ႁူပ်ႉထူပ်းႁၼ်ၶၢပ်ႈတူဝ်သထေးလူင်သွင်ၵေႃႉၽူဝ်မေး တီႈၼႂ်းႁိူၼ်းလူင်ၶိုၵ်ႉၶႅမ်ႉ။ ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ ၾႆးမႆႈၵႃးၼႆဢေႃႈ။ ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ ဢၼ်ၼႆႉၵေႃႈ ယူႇယူႇ ၾႆးလုၵ်ႉမႆႈၵႃးမိူၼ်ၵၼ်ၼႆၶႃႈၼႃႇ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 4 ပီ 2026 ၼႆႉ ၽူႈမီးပုၼ်ႈၽွၼ်းတီႈႁူင်းပလိၵ်ႈပၢင်ၶျၢၼ်း လႆႈႁပ်ႉတိူင်ႇလၢတ်ႈဝႃႈ မီးလွင်ႈယိုဝ်းၵၼ် ထိုင်တီႈမီးၵူၼ်းလူႉသဵင်ႈသၢႆၸႂ်သွင်ၵေႃႉ တီႈၼႂ်းႁိူၼ်းလူင်ၶိုၵ်ႉၶႅမ်ႉၶႃႈၼေႃႈ မီးဝႆႉတီႈမိူင်းၵွၵ်ႇ ၵုင်းထဵပ်ႈ မိူင်းထႆးၼႆၶႃႈ။ ဝၢႆးလင်သေလႆႈႁပ်ႉတိူင်ႇလၢတ်ႈယဝ်ႉၼႆၵေႃႈ လႆႈလူင်းပိုၼ်ႉတီႈသေလႄႈ လႆႈၵႂႃႇၵူတ်ႇထတ်းတူၺ်းၶႃႈ။ ၽိူဝ်ႇဝႃႈၵႂႃႇထိုင်ယဝ်ႉၼႆၸိုင်ၼႆ တီႈႁိူၼ်းလင်ၼၼ်ႉၶႃႈ ဢႄးၵွၼ်းဝႃႈသင်ဝႃႈၸိူင်ႉၼႆၵေႃႈ ပိုတ်ႇဝႆႉယူႇၶႃႈ။ ၼိူဝ်ၵူႇၼွၼ်းၼၼ်ႉ ႁူပ်ႉထူပ်းႁၼ်ၶၢပ်ႈတူဝ်ၼၢႆးဢေး ဢႃႇယုလႆႈ 53 ပီ မိူဝ်ႈဝၼ်းတၢင်းၼႆႉတႄႉၵေႃႈ ပဵၼ်ႁူဝ်ပဝ်ႈၶွမ်ႇပၼီႇ လူဝ်ႇၵျိတ်ႉသတိၵ်ႉ ၸိုဝ်ႈသဵင်ယႂ်ႇလိုဝ်းလင်ၼႆဢေႃႈ။ ႁိမ်းႁွမ်းၼၼ်ႉၶႃႈ ႁူပ်ႉထူပ်းႁၼ်ၶၢပ်ႈတူဝ်ၵေႃႉပဵၼ်မေးၼၢင်း ၸိုဝ်ႈႁွင်ႉဝႃႈ ၼၢင်းသၢဝ်ပီး ဢႃႇယုလႆႈ 33 ပီၶႃႈၼေႃႈ။ ၶၢတ်ႈလၢမ်းဝႃႈ လူႉသဵင်ႈသၢႆၸႂ်မႃးယဝ်ႉ မွၵ်ႈ 1 ဝၼ်းၼႆၶႃႈဢေႃႈ။ ၼွၵ်ႈလိူဝ်သေၼၼ်ႉယဝ်ႉၼႆ ယင်းႁူပ်ႉထူပ်းႁၼ်ပႃး ၽိုၼ်လိၵ်ႈ တီႈဢၼ်ၶဝ်တႅမ်ႈဝႆႉ ၶေႃႈၵႂၢမ်းၼႂ်းၸႂ် ဝၢင်းဝႆႉယူႇတီႈၼိူဝ်ၽိုၼ်ႁဵတ်းၵၢၼ်ၶဝ်ၼၼ်ႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ ၸင်ႇလႆႈၵဵပ်းဝႆႉပဵၼ်သၢၵ်ႈသေႇလၵ်းထၢၼ်မၼ်း။ လႆႈတွင်ႈလႆႈထၢမ်သေၵေႃႈ လႆႈႁူႉဝႃႈ ၵူၼ်းသွင်ၵေႃႉၽူဝ်မေးၼႆႉၶႃႈ ပဵၼ်ၸဝ်ႈၶွင်ၶွမ်ႇပၼီႇ လူဝ်ႇၵျိတ်ႉသတိၵ်ႉ ၸိုဝ်ႈသဵင်ယႂ်ႇလိုဝ်းလင်ၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ ဢိင်ၼိူဝ်ငဝ်းလၢႆးပၢႆးမၢၵ်ႈမီးဢမ်ႇလီၼႆသေၵေႃႈ ထိုင်တီႈၶဝ်ၼၼ်ႉ လႆႈပိၵ်ႉၶွမ်ႇပၼီႇၶဝ်ၵႂႃႇၶႃႈ။ ဝၢႆးမႃးၼႆၶႃႈ သွင်ၵေႃႉၽူဝ်မေးၵေႃႈ မႃးၸွႆႈၵၼ်ၵႃႉၶၢႆတၢင်းဢွၼ်ႊလၢႆႊ ၵူၺ်းၵႃႈဝႃႈ ဢမ်ႇၶၢႆလီ ၸွမ်းၼင်ႇတီႈဢၼ်ၵိုင်ႇလီပဵၼ်လႄႈၼႆ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်တႄႉၵေႃႈ ၶၢတ်ႈလၢမ်းဝႃႈ လႅပ်ႈတေဝူၼ်ႉၼမ်ၶမ်ၸႂ် လွင်ႈၼီႈသိၼ် လွင်ႈသုၼ်ႇတူဝ် ဝႃႈသင်ဝႃႈၸိူဝ်းၼႆႉၵေႃႈ ထိုင်တီႈပေႃးဝူၼ်ႉပွတ်းၵႂႃႇၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢဝ်တူဝ်ၶႃသွင်ၵေႃႉၽူဝ်မေးၼႆႉ သူင်ႇၵႂႃႇတီႈႁူင်းယႃသေၵေႃႈ ပိူဝ်ႈတႃႇၵူတ်ႇထတ်းလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းထႅင်ႈၵမ်းၼိုင်ႈၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၶႃႈ။ ၶၢဝ်ႇငၢဝ်းႁူဝ်ၼႆႉၶႃႈၼႃႇ ပေႃးဝႃႈႁဝ်းၶႃႈမႃးဝူၼ်ႉသွၼ်ႇတူၺ်းၼႆ မၼ်းၵေႃႈပဵၼ်တွၼ်ႈသွၼ်ၼေႃႈ လွင်ႈဝႆႉဝၢင်းၸႂ်ၼႆႉ လမ်ႇလွင်ႈၼႃႇၶႃႈ။ မိူဝ်ႈလဵဝ်ၼႆႉ ၸိူင်ႉၼင်ႇတီႈႁဝ်းၶႃႈႁူႉၵၼ် သၢႆငၢႆငဝ်းလၢႆးပၢႆးမၢၵ်ႈမီး ဢၼ်ဝႃႈၼႆႉ မၼ်းဢမ်ႇၸႂ်ႈလႄႈဝႃႈပဵၼ်တီႈမိူင်းႁဝ်းၵူၺ်းၶႃႈၼေႃႈ တၢင်ႇတီႈတၢင်ႇတၢင်းတၢင်ႇမိူင်း လႄႈၸိူဝ်းၼႆႉၵေႃႈ မၼ်းၵေႃႈပဵၼ်ယူႇၼၼ်ႉၼႃႇၼႄႇ။ မၢင်ၵေႃႉၼႆႉ မိူဝ်ႈဢွၼ်တၢင်းၼေႃႈ ယၢမ်ႈပဵၼ်သထေးလူင် ယၢမ်ႈပဵၼ်ၵူၼ်းယႂ်ႇၵူၼ်းလူင် ယၢမ်ႈမီးဢႃႇၼႃႇဢမ်းၼၢတ်ႈ ပေႃးဝၼ်းၼိုင်ႈမႃး မီးလွင်ႈပဵၼ်ပၢႆလႅၵ်ႈလၢႆႈၵႂႃႇၼႆ ႁဝ်းၵေႃႈယွမ်းႁပ်ႉဢမ်ႇလႆႈ ႁဵတ်းၸိူင်ႉၼႆၵေႃႈ မၼ်းမီးၶႃႈၼေႃႈ။ လွင်ႈဢၼ်ဝႃႈ မေႃဝႆႉဝၢင်းၸႂ် မေႃယွမ်းႁပ်ႉလွင်ႈပဵၼ်တႄႉ ၼႂ်းဝၼ်းမိူဝ်ႈၼႆႉ လွင်ႈမေႃပွႆႇဝၢင်း ဢၼ်ဝႃႈၼႆႉၵေႃႈ လမ်ႇလွင်ႈတႄႉၶႃႈၼေႃႈ။ ယွၼ်ႉဝႃႈ ၵူၼ်းႁဝ်းၶႃႈၼႆႉ ႁဝ်းပဵၼ်ၵူၼ်းမႃးၼႆႉၵေႃႈ မၼ်းၵေႃႈပဵၼ်ၶႅၵ်ႇၸူဝ်ႈၶၢဝ်းၵူၺ်းၼႃႇၼေႃႈ ဢမ်ႇၸႂ်ႈၶႃႈ။ ဢမ်ႇဝႃႈတေပဵၼ်ၵူၼ်းမီးၵူၼ်းၽၢၼ် ၽႂ်လႂ်ၵေႃႈ ဢမ်ႇၸၢင်ႈယူႇလႆႈထိုင် 200 ပီၼေႃႈ 100 ပီ ဝႃႈၶႂ်ႈယၢပ်ႇ ဝႃႈၶႂ်ႈယိူဝ်ႉၼေႃႈ ၸင်ႇဝႃႈၼၼ်ၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ၾႆးလုၵ်ႉမႆႈၵႃးၼႆဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ မၼ်းႁွၼ်ႉမႆႈႁႅင်းၼႃႇ ဢႃးလႃးၵေႃႈလႆႈႁိုဝ်ၼႆ ယူႇယူႇၾႆးၼႆႉ လုၵ်ႉမႆႈၶိုၼ်ႈမႃး။ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 4 ပီ 2026 ၶိင်ႇၶၢဝ်းယၢမ်းၵၢင်ၶမ်ႈ 5 မူင်းပၢႆ 30 မိၼိတ်ႉ ႁူင်းပလိၵ်ႈမႄႈသွတ်ႇ လႆႈႁပ်ႉတိူင်ႇလၢတ်ႈဝႃႈ မီးၵႃးလမ်းၼိုင်ႈ ယူႇယူႇၵေႃႈ ၾႆးလုၵ်ႉမႆႈ။ ၵႃးလမ်းၼႆႉတႄႉၵေႃႈ မီးဝႆႉတၢင်းပွတ်းတွၼ်ႈ မူႇထီႉ 5 ဢိူင်ႇမႄႈပႃႉ ၸႄႈဝဵင်းမႄႈသွတ်ႇ ၸႄႈတွၼ်ႈတၢၵ်ႇၼႆၶႃႈ။ ၵူၼ်းဝၢၼ်ႈၶဝ်ၼႆႉၵေႃႈ ႁိပ်းၼႅတ်ႈၸွႆႈၵၼ် ဢဝ်ၼမ်ႉၼႆႉၶႃႈၼႃႇ မႃးႁူတ်းဝႃႈၼႆသေတႃႉၵေႃႈ ဢမ်ႇၶႄမွတ်ႇၾႆးလႆႈၶႃႈ။ တၢင်းၾၢႆႇၶႄၾႆးၶဝ်ၼႆႉၵေႃႈ လႆႈဢဝ်ၵႃးၼမ်ႉလူင်ၼႆႉၶႃႈၼႃႇ ၵႂႃႇသိတ်ႇႁူတ်း ပဵၼ်တႄႉပဵၼ်ဝႃႈၼႆသေလႄႈ ၸင်ႇၵွႆႈၶႄမွတ်ႇၾႆးလႆႈၼႆၶႃႈၼေႃႈ။ ပေႃးဝႃႈၾႆးမွတ်ႇၼႆၵေႃႈ ၵႃးၼႆႉၵေႃႈ သမ်ႉပေႃးၺႃးမႆႈမူတ်းဢႃႈ။ ၸိူင်ႉႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉၶႃႈ။ လႆႈတွင်ႈထၢမ် ၼၢႆးၸၵ်ႉၵၽူင်းၼႆၶႃႈၼေႃႈ ၵေႃႈၶႆႈဝႃႈ ၶႆႈၼႄဝႃႈ မၼ်းၸၢႆးၼႆႉ ဢဝ်ၵႃးၼႆႉ မႃးၵိုတ်းဝႆႉတီႈၵိုတ်းၵႃး ယွၼ်ႉၵွပ်ႈပိူဝ်ႈဝႃႈ ၼမ်ႉမၼ်းမၼ်းမူတ်းၼႆၶႃႈ။ ပေႃးယဝ်ႉၵေႃႈ သမ်ႉၵိုတ်းဝႆႉတၢၵ်ႇလႅတ်ႇ တင်းဝၼ်း ၸိူင်ႉၼႆၼၼ်ႉၼႃႇၼေႃႈ။ ၼႂ်းၵႃးၼၼ်ႉၵေႃႈ မီးၽိုၼ်လိၵ်ႈၽိုၼ်လၢႆး မီးၶိူင်ႈၸႂ်ႉၶူဝ်းတိုဝ်းသုၼ်ႇတူဝ် ဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ ၸိူင်ႉၼင်ႇတီႈႁူႉၵၼ်ၼႃႇၶႃႈၼေႃႈ မၢင်ၵေႃႉၼႆႉ ပေႃးဝႃႈမီးၵႃးၼႆ ၼႂ်းၵႃးၼႆႉ မၼ်းၸင်ႇပဵၼ်ႁွင်ႈၵဵပ်းၶွင်ၶႃႈၼႃႇ ပိူၼ်ႈၵေႃႈတေၵဵပ်းဝႆႉလၢႆၸိူဝ်ႉလၢႆမဵဝ်းႁဵတ်းၼႆၶႃႈၼေႃႈ။ မိူဝ်ႈၽွင်းတီႈၵိုတ်းၵႃးဝႆႉယူႇၼၼ်ႉသမ်ႉၼႆ ပိၵ်ႉ ၽၵ်းတူမၢၼ်ႈ ပိၵ်ႉၽၵ်းတူမူတ်းၶႃႈ ဢမ်ႇပွႆႇမိူင်း ဢမ်ႇပွႆႇႁႂ်ႈမီးဝွင်ႇႁႂ်ႈလူမ်းၸၢင်ႈၶဝ်ႈၸၢင်ႈဢွၵ်ႇသေဢိတ်းၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၵၢၼ်ၵိုတ်းၵႃးဝႆႉ ၽွင်းၵၢင်ဝၼ်းၼႆႉ ပီႈၼွင်ႉၶႃႈ ၸွင်ႇမီးလွင်ႈယုမ်ႇယမ် ယဝ်ႉၵေႃႈ ၸွင်ႇမီးလွင်ႈႁဵတ်းသၢင်ႈၸႂ်ႉတိုဝ်းၶႃႈ။ ပိူၼ်ႈတေလႆႈဢဝ်မၢၼ်ႇမၼ်းလူင်းဢိတ်းၼိုင်ႈ ႁဵတ်းၼႆၶႃႈၼႃႇ ႁႂ်ႈလူမ်းမၼ်းၶဝ်ႈၶဝ်ႈဢွၵ်ႇဢွၵ်ႇဢိတ်းၼိုင်ႈ ႁဵတ်းၼႆၼၼ်ႉၼႃႇ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ ၶႃႈလၢမ်းဝႃႈ ပိူင်ပဵၼ်ၾႆးမႆႈပွၵ်ႈၵမ်းၼႆႉတႄႉၼႆႉ မၼ်းလႅပ်ႈတေပဵၼ်ယွၼ်ႉဝႃႈ မၼ်းမႆႈႁႅင်းၼႃႇဢႃးလႃးၼေႃႈ။ တၢင်းၼႂ်းလူတ်ႉၼႂ်းၵႃးသမ်ႉ မီးၶိူင်ႈၸႂ်ႉၶူဝ်းတိုဝ်းဝႃႈသင်ဝႃႈ ႁဵတ်းၸိူင်ႉၼႆ ပႃးထႅင်ႈ ႁဵတ်းၸိူင်ႉၼႆၼႃႇ။ မိူၼ်ၸိူင်ႉၼင်ႇ တဝ်ႈၼမ်ႉပလၢတ်ႉသတိၵ်ႉဝႃႈ ပႃႇဝႃႇပႅင်ႉဝႃႈ ၽိုၼ်လိၵ်ႈၽိုၼ်လၢႆး ၽိုၼ်ၸေႈဝႃႈသင်ဝႃႈ ၸိူင်ႉၼႆ တီႈဢၼ်ၵဵပ်းဝႆႉတီႈၼႂ်းလူတ်ႉၼႂ်းၵႃးဝႃႈသင်ဝႃႈၼႆၼႃႇၼေႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၸိူင်ႉၼႆတႄႉ ၽူႈမီးပုၼ်ႈၽွၼ်းၶဝ် တေၵူတ်ႇထတ်းၵႂႃႇထႅင်ႈ ႁဵတ်းၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈ။ လွင်ႈဢၼ်ဝႃႈ ဢီႈသင်ဢမ်ႇလီဢဝ်ဝႆႉၼႂ်းလူတ်ႉၼႂ်းၵႃးၼႆၼႆႉ မိူၼ်ၼင်ႇတဝ်ႈၼမ်ႉၶႃႈၼေႃႈ ပႃႇဝႃႇပႅင်ႉ ယဝ်ႉၵေႃႈ သပရေးၼေႃႈ မၢင်ၵေႃႉၼႆႉ ၸိူၵ်ႈသိတ်ႇၼႃႇ ၼမ်ႉႁွမ်ၼၼ်ႉၼႃႇ ၼမ်ႉႁွမ်သပရေးဝႃႈသင်ဝႃႈၸိူင်ႉၼႆ ယဝ်ႉၵေႃႈ ၾႆးၶိတ်ႇဝႃႈသင်ဝႃႈ ႁဵတ်းၼႆၼေႃႈ လွင်ႈၸိူင်ႉၼႆၼႆႉ ဢမ်ႇလီဢဝ်ဝႆႉတီႈၼႂ်းၵႃး မၼ်းၸၢင်ႈပဵၼ်ၽေးလႆႈဝႃႈၸိူင်ႉၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈၼေႃႈ။ ၵႃး EV မႃးႁႅင်းၶႃႈ ဝူင်ႈဝၢင်းၼႆႉၶႃႈၼႃႇ ယူႇယူႇ ၾႆးၵေႃႈလုၵ်ႉမႆႈ ႁဵတ်းၸိူင်ႉၼႆၶႃႈဝႃႈၼႆ။ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 4 ပီ 2026 မိူဝ်ႈဝႃးၼႆႉၶႃႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးၵူၼ်းၸႂ်ႉၵႃးၾႆးၾႃႉ ၵေႃႉၼိုင်ႈၶဝ်ၼႆႉၵေႃႈ လႆႈတႅမ်ႈတၢင်ႇလၢတ်ႈၼႄၼေႃႈဝႃႈ ယူႇယူႇၵေႃႈ မီးဢၢႆၵွင်ႉဢၢႆၵႂၼ်းလူင်ၼႆႉ ဢွၵ်ႇမႃးၼႂ်းၵႃးၶဝ် ၽွင်းၵၢင်ၶိုၼ်းလိုၵ်ႉၶႃႈ။ ဢၼ်တႄႉမၼ်းၼႆႉ ၶဝ်ၵေႃႈဢမ်ႇၸႂ်ႈလႆႈဝႃႈ လႆႈသၢင်ႈႁႅင်းဝႃႈသင်ဝႃႈ ဝႆႉႁၢင်ႈႁႄႉမဵဝ်းႁဵတ်းၼႆၶႃႈၼေႃႈ။ ၵႃးၼႆႉၵေႃႈ ၸင်ႇႁႃသိုဝ်ႉမႃး မိူဝ်ႈလိူၼ်ထူၼ်ႈ 11 ပီ 2025 ၼၼ်ႉၵူၺ်းၼႆဢေႃႈ။ မၼ်း ဢၼ်ပဵၼ်ၸဝ်ႈလူတ်ႉၼႆႉၶႃႈၼေႃႈ ၶဝ်ၵေႃႈလႆႈတႅမ်ႈတၢင်ႇလူင်းၼိူဝ်သိုဝ်ႇတူင်ႇၵူၼ်းသေၵေႃႈ ယွၼ်းတွင်ႈယွၼ်းထၢမ်ၼၼ်ႉၶႃႈၼႃႇၼေႃႈ ဝႃႈ ႁဵတ်းသင်လႄႈမၼ်းပဵၼ်ၸိူင်ႉၼႆၶႃႈၼႆၼေႃႈ။ ၵႃးလမ်းၼႆႉၵေႃႈ ၸင်ႇႁႃသိုဝ်ႉၵူၺ်း ႁေႃႈၵေႃႈဢမ်ႇပႆႇပေႃးႁိုင်ဢီႈသင်ၵႃႈႁိုဝ်ၼႆၼၼ်ႉၶႃႈၼႃႇ။ ၼႂ်းဝၼ်းၼၼ်ႉၼႆႉၼႆ ၶဝ်ၼႆႉၵေႃႈလႆႈႁေႃႈလူတ်ႉၼႆႉ မႃးၵိုတ်းတီႈႁိူၼ်း မွၵ်ႈၶိင်ႇၶၢဝ်းယၢမ်းၵၢင်ၶိုၼ်း 9 မူင်းသေၵေႃႈ ပႅတ်ႉတရီႇမၼ်းၼႆႉ ယင်းၵိုတ်းယူႇမွၵ်ႈ 51% ၼႆၶႃႈဢေႃႈ။ ၵိုတ်းဝႆႉယူဝ်းယူဝ်းၸိူင်ႉၼႆၵူၺ်းၶႃႈၼႃႇ ဢမ်ႇၸႂ်ႈလႄႈဝႃႈ ထႅမ်ႁႅင်း ထႅမ်မၢင်ႁႄႉမဵဝ်း။ ပေႃးဝႃႈထိုင်မႃးၶိင်ႇၶၢဝ်းယၢမ်းၵၢင်ၶိုၼ်း တဵင်ႈၶိုၼ်းပၢႆ 32 မိၼိတ်ႉၶႃႈ ၵေႃႈမီးၵႂၼ်းဢွၵ်ႇမႃးၼၼ်ႉၶႃႈၼႃႇ။ ႁဵတ်းၼၼ်ႁေၵေႃႈ မီးသၢႆငၢႆငဝ်းလၢႆး ပၼ်ၾၢင်ႉတိူၼ်းဢီႈသင်ႁေမဵဝ်း ႁဵတ်းၸိူင်ႉၼႆၶႃႈ။ ဢၼ်ပဵၼ်ၸဝ်ႈမၼ်းၼႆႉၵေႃႈ ပဵၼ်ဢၼ်တူၵ်းဢူၵ်းတူၵ်းၸႂ်တႄႉတႄႉဝႃႈၶႃႈ။ ၶၢဝ်းယၢမ်းသိုပ်ႇမႃးၼႆႉၵေႃႈ လႆႈဢဝ်ၵႃးၼႆႉ ၵႂႃႇတီႈသုၼ်ႁဵတ်းၼႆဢေႃႈ။ ၶၢဝ်းယၢမ်းသိုပ်ႇမႃးၼႆႉ ဢၼ်တၢင်းၾၢႆႇၶွမ်ႇပၼီႇၶဝ်ၼႆႉၵေႃႈ လႆႈဢွၵ်ႇမႃးလၢတ်ႈဝႃႈ လွင်ႈတၢင်းတီႈဢၼ်ႁဵၼ်းပဵၼ်ၵႂႃႇၼႆႉတႄႉၵေႃႈ မၼ်းလႅပ်ႈတေပဵၼ်ယူႇသၢမ်လွင်ႈ။ ၼိုင်ႈၼႆႉတႄႉၵေႃႈ တေႃႇၼမ်ႉဢႄးမၼ်းၼႆႉၼေႃႈ ၸၢင်ႈမီးလွင်ႈၶွင်ႉၶမ်ၼႆၶႃႈ။ ထီႉသွင်ၵေႃႈပဵၼ် ၶဝ်ႁွင်ႉဝႃႈ ပိူင်ၾႆးၶႃႈၼေႃႈ 12 ဝီႇၼႆႉၶႃႈၼေႃႈ ၾႆးဢၼ်ႁဵတ်းၵၢၼ်ၼႂ်းၶိူင်ႈၸၢၵ်ႈၸိူဝ်းၼႆႉ လႅပ်ႈမီးလွင်ႈၶွင်ႉၶမ် ႁဵတ်းၸိူင်ႉၼႆဢေႃႈ။ ထီႉသၢမ်တႄႉၵေႃႈ လႅပ်ႈတေပဵၼ်လွင်ႈၶွင်ႉၶမ်ၾၢႆႇပႅတ်ႉတရီႇ ႁဵတ်းၸိူင်ႉၼႆၶႃႈဢေႃႈ။ တၢင်းၾၢႆႇၸဝ်ႈၵႃးၼႆႉၵေႃႈ လႆႈဢွၵ်ႇမႃးလၢတ်ႈၼႄထႅင်ႈဝႃႈ မိူဝ်ႈလဵဝ်ၶဝ်ၼႆႉၵေႃႈ လႆႈဢဝ်ၵႃးၼႆႉ ၵႂႃႇဝႆႉတီႈသုၼ်ယဝ်ႉ ပိူဝ်ႈတႃႇၵူတ်ႇထတ်းလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းထႅင်ႈၵမ်းၼိုင်ႈၼႆၼေႃႈ။ ၵူၺ်းၵႃႈဝႃႈ တၢင်းၾၢႆႇသုၼ်ပိူၼ်ႈသမ်ႉတေပိုတ်ႇ ၼႂ်းဝၼ်းမိူဝ်ႈၼႆႉ ဝၼ်းထီႉ 16 ၼႆႉၵေႃႈ ၵႃႈတေလႆႈပၢႆႉ ႁဵတ်းၸိူင်ႉၼႆၼႆၶႃႈဝႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၽွင်းယၢမ်းမိူဝ်ႈလဵဝ်ၼႆႉ ၵူၼ်းတီႈဢၼ်ပိူၼ်ႈသိုဝ်ႉၸႂ်ႉ သူင်ၸႂ်ႉ ၵႃး EV လႄႈၸိူင်ႉၼႆၵေႃႈ မႃးႁႅင်းၶႃႈၼေႃႈ။ ၵႃးၾႆးၾႃႉဝႃႈသင်ဝႃႈ ၸိူင်ႉၼႆၶႃႈၼႃႇ။ ယဝ်ႉၵေႃႈ ၵူၼ်းတီႈဢၼ်ႁူပ်ႉထူပ်းလွင်ႈၶွင်ႉၶမ်သေ မႃးပိုၼ်ၽႄႈၼႄၼႆၵေႃႈ လႆႈႁၼ်မီးမႃးလၢႆပွၵ်ႈလၢႆၵမ်းယဝ်ႉ ၸိူင်ႉၼႆၶႃႈၼႃႇ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၼေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈ။ မႂ်ႇသုင်ၶႃႈ။